မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ် ၼႂ်းဝၼ်းထီႉ 30 ၶႃႈ ပီႈၼွင်ႉၶႃႈ၊ လိူၼ်ထူၼ်ႈ 5 2025 တွၼ်ႈတႃႇၶမ်ႈၶိုၼ်းၼႆႉၶႃႈ မီးၶၢဝ်ႇငၢဝ်းယူႇ သၢမ်ႁူဝ်ၶေႃႈၶၢဝ်ႇ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ဝၼ်းမိူဝ်ႈၼႆႉ သိုၵ်းၶၢင် KIA လႄႈ သိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းၶႃႈ တီႈဝဵင်းၽႃၵၢၼ်ႉ။ ႁူဝ်ၶေႃႈၶၢဝ်ႇထီႉသွင် ဝၼ်းမိူဝ်ႈၼႆႉ တပ်ႉသိုၵ်းယၢင်းၽိူၵ်ႇၶဝ် ၶဝ်ႈတိုၵ်းလႄႈ ႁုပ်ႈသိမ်းဢဝ် တပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈထႅင်ႈ ၽၢႆႇၸၢၼ်း ဝဵင်းမျႃႉဝတီႇၶႃႈ ပီႈၼွင်ႉၶႃႈ။ ႁူဝ်ၶေႃႈၶၢဝ်ႇထီႉသၢမ် ပၢင်တိုၵ်းတီႈဝဵင်းၽၢႆၶုၼ် ဝၢၼ်ႈသွင်ပျွင်း သိုၵ်းမၢၼ်ႈလႄႈ ၸုမ်းသိုၵ်း PDF ၶဝ် ပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းဝႆႉၶႃႈ ပီႈၼွင်ႉၶႃႈ။ ပီႈၼွင်ႉၶႃႈ မႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ ပၢင်တိုၵ်းတီႈမိူင်းၶၢင် ဝဵင်းၽႃၵၢၼ်ႉ ႁၢဝ်ႈႁႅင်းဝႆႉၶႃႈ။ ယွၼ်ႉၸုမ်းသိုၵ်းမၢၼ်ႈ လႆႈၽိူမ်ႉထႅမ်ႁႅင်းသိုၵ်း ၶဝ်ႈမႃးၼႂ်းပိုၼ်ႉတီႈ။ ၽၢႆႇၸုမ်းသိုၵ်းၶၢင် KIA ၵေႃႈ ၽိူမ်ႉထႅမ်ႁႅင်းသိုၵ်းမိူၼ်ၵၼ်ၶႃႈ တီႈဝဵင်းၽႃၵၢၼ်ႉ။ သဵင်ၵွင်ႈသဵင်မၢၵ်ႇ တႅၵ်ႇပၼ်ႇၼၼ်ႉ ပေႃႈမႄႈၵူၼ်းမိူင်း ၼႂ်းပိုၼ်ႉတီႈ လႆႈယိၼ်းသဵင်ၵွင်ႈသဵင်မၢၵ်ႇ ဢဝ်ဝႆႉလၢႆၵမ်းၶႃႈ မိူဝ်ႈၼႆႉ ၼႂ်းဝဵင်းၽႃ တီႈယူႇသၢင်ႈၵိၼ်သဝ်း ၼႂ်းပိုၼ်ႉတီႈဝဵင်းၽႃၵၢၼ်ႉ လၢတ်ႈဝႃႈ သိုၵ်းၶၢင် KIA လႄႈ သိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းၶႃႈ တီႈဝဵင်းၽႃၵၢၼ်ႉ ယိုဝ်းမၢၵ်ႇလူင်သႂ်ႇၵၼ် ၵျၢမ်းဝႆႉၶႃႈ။ ပေႃႈမႄႈၵူၼ်းမိူင်း တီႈယူႇသၢင်ႈၵိၼ်သဝ်း ၼႂ်းပိုၼ်ႉတီႈ ထူပ်းတၢင်းယၢပ်ႇၽိုတ်ႇ ဢမ်ႇႁတ်းဢွၵ်ႇႁိူၼ်းယေး ၸိူဝ်းပၢႆႈၵေႃႈမီးဝႆႉၶႃႈ ၸိူဝ်းပႆႇပၢႆႈၵေႃႈမီးမိူၼ်ၵၼ်။ မၢင်ၵေႃႉ ဢမ်ႇၶႂ်ႈပႅတ်ႈႁိူၼ်းယေး ယွၼ်ႉဝႃႈ ၵူဝ်ၽေးၶဵၼ် ၽူႈလၵ်ႉၵူၼ်းၸူၼ် ၶဝ်ႈမႃးၽွၵ်ႈသွၵ်ႈတဝ်ဢဝ်ၶွင်လၢႆ ပေႃႈမႄႈၵူၼ်းမိူင်း ၵေႃႈမီးဝႆႉတင်းၼမ်။ မၢင်ၸိူဝ်းၵေႃႈပၢႆႈ မၢင်ၸိူဝ်းၵေႃႈပႆႇပၢႆႈ။ မၢင်ၸိူဝ်းပႆႇပၢႆႈၼၼ်ႉ ထူပ်းတၢင်းယၢပ်ႇၽိုတ်ႇ လွင်ႈၵိၼ် လွင်ႈယမ်ႉ ၶူဝ်းၶွင်ၵိၼ်ယမ်ႉ ယၢမ်းၽွင်းတေႃႈလဵဝ် ပဵၼ်လၢၼ်ႉပဵၼ်သႅင်ႇၵေႃႈ ပိၵ်ႉဢိုတ်းဝႆႉ ၵမ်ႈၼမ်ၶႃႈ ပီႈၼွင်ႉၶႃႈ။ တီႈပိုတ်ႇဝႆႉ ဢိုတ်းဝႆႉၵမ်ႈၵေႇၵူၺ်း ယွၼ်ႉဝႃႈ ယၢမ်းၽွင်းတေႃႈလဵဝ် ၽႂ်ၵေႃႈဢမ်ႇၶႂ်ႈဢွၵ်ႇႁိူၼ်းယေး ၽႂ်ၵေႃႈဢမ်ႇၶႂ်ႈၵႂႃႇၼွၵ်ႈႁိူၼ်းယေးၶႃႈ။ ယွၼ်ႉမိူဝ်ႈလၢႆဝၼ်းပူၼ်ႉမႃး မီးၶၢဝ်ႇဝႃႈ သိုၵ်းမၢၼ်ႈယိုဝ်းတၢႆ ပေႃႈမႄႈၵူၼ်းမိူင်း ဢၼ်ၶီႇလူတ်ႉၶိူင်ႈသေလႄႈ ၵႂႃႇၸွမ်းသဵၼ်ႈတၢင်းသၢႆတၢင်း ၵႂႃႇၽၢင်ၺႃးသၢႆသိုၵ်း ၶွင်ႇသီႇသိုၵ်းမၢၼ်ႈ ဢဝ်ၵွင်ႈၼမ်ႉဝၼ်း လူႉတၢႆၵႂႃႇထင်တီႈ သွင်ၵေႃႉၶႃႈ ပီႈၼွင်ႉၶႃႈ၊ သွင်ၵေႃႉၽူဝ်မေး။ ၵွပ်ႈၼၼ် ဝၼ်းမိူဝ်ႈၼႆႉ ပေႃႈမႄႈၵူၼ်းမိူင်းတႄႉၵေႃႈ ဢမ်ႇၶႂ်ႈၽၢတ်ႇႁိူၼ်းယေးၵေႃႈ မီးဝႆႉၵမ်ႈၽွင်ႈ။ ဢၼ်ပွႆႇၽႃႈပႅတ်ႈႁိူၼ်းယေးသေလႄႈ ယွၼ်ႉၵူဝ်ၽေးၶဵၼ် ဢွၼ်ၵၼ်ပၢႆႈၵေႃႈ မီးဝႆႉတင်းၼမ်ၶႃႈ။ ငဝ်းလၢႆးတီႈဝဵင်းၽႃၵၢၼ်ႉ ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ သိုၵ်းသွင်ၽၢႆႇ ၽိူမ်ႉထႅမ်ႁႅင်းသိုၵ်း ၶဝ်ႈၼႂ်းပိုၼ်ႉတီႈ ၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ဝဵင်းၽႃၵၢၼ်ႉၼၼ်ႉ သိုၵ်းမၢၼ်ႈၸွင်ႇတေၶဝ်ႈမႃးတိုၵ်းလႄႈ ႁုပ်ႈသိမ်းဢဝ်လႆႈႁႃႉ၊ ဢမ်ႇၼၼ် ၸုမ်းသိုၵ်းၶၢင် KIA တေလိုပ်ႈလမ်းၸုမ်းသိုၵ်းမွင်ႇမၢၼ်ႈၶဝ် ဢွၵ်ႇၵႂႃႇၼႂ်းပိုၼ်ႉတီႈ ၵေႃႈသမ်ႉၸၢင်ႈပဵၼ်လႆႈၶႃႈ ပီႈၼွင်ႉၶႃႈ။ မီးၶၢဝ်ႇမႃးဝႃႈထႅင်ႈဝႃႈ ၸုမ်းသိုၵ်းၶၢင် KIA ၼၼ်ႉ လႆႈတုၵ်းယွၼ်းႁႂ်ႈၸုမ်းသိုၵ်းလွႆ TNLA ဢၼ်ပဵၼ်မုၵ်ႉၸုမ်းမူၺ်းလီပွတ်းႁွင်ႇ ႁႂ်ႈမႃးၸွႆႈတိုၵ်းလိုပ်ႈၸုမ်းသိုၵ်းမွင်ႇမၢၼ်ႈ ၼႂ်းပိုၼ်ႉတီႈဝဵင်းၽႃၵၢၼ်ႉ ယွၼ်ႉဝႃႈ သိုၵ်းမၢၼ်ႈၼၼ်ႉ ပဵၼ်ၽူႈၶဵၼ် TNLA လႄႈ သိုၵ်းၶၢင် KIA ၸၢင်ႈတေၵိုတ်းပၢင်တိုၵ်းတေႃႇၵၼ် ၵိုတ်းလွင်ႈလိုပ်ႈတိုၵ်း လွင်ႈလိုပ်ႈႁေႃႈၵၼ်သေလႄႈ မႃးႁူမ်ႈမိုဝ်းၵၼ် တိုၵ်းၸုမ်းသိုၵ်းမၢၼ်ႈ ၵေႃႈၸၢင်ႈပဵၼ်လႆႈ။ ယၢမ်းၽွင်းတေႃႈလဵဝ်လႄႈ မိူဝ်ႈၵွၼ်ႇပူၼ်ႉမႃး ႁဝ်းၶႃႈတေလႆႈႁၼ်ဝႃႈ ယွၼ်ႉတိုၵ်းဢမ်ႇတႄႉလႄႈ ဢမ်ႇဢဝ်ဢွင်ႇပေႉ ၸဝ်ႈဢႃႇၼႃႇသိုၵ်းမၢၼ်ႈလႆႈ ႁဝ်းၶႃႈထုၵ်ႇလီလႆႈၽွမ်ႉႁူမ်ႈၵၼ် ၵူႈမူႇၵူႈၸုမ်းၵူႈၸၢဝ်းၶိူဝ်း ၸွႆႈၵၼ်တိုၵ်းၽွမ်ႉၵၼ် တူဝ်ႈမိူင်း ၸွတ်ႇတူဝ်ႈတင်းမိူင်းၶႃႈ သဵင်ၵွင်ႈတႅၵ်ႇၵူႈတီႈ။ ၼၼ်ႉပွင်ႇဝႃႈ ႁဝ်းၶႃႈတေဢဝ်ဢွင်ႇပေႉ ၽူႈၶဵၼ်သိုၵ်းမၢၼ်ႈလႆႈ တိုၵ်းႁႂ်ႈထိုင် မၼ်းတလေး ယၢင်ႇၵုင်ႇ ၼေႇပျီႇတေႃႇ ဢမ်ႇၸႂ်ႈတိုၵ်းၼႃႈတီႈၵုမ်းၵမ် ၽႂ်ၵုမ်းၵမ်မၼ်း။ ႁဝ်းၶႃႈႁဵတ်းသၢင်ႈၸိူင်ႉၼႆတႄႉ ပၢင်တိုၵ်းၵေႃႈတေပဵၼ်ယူႇတိၵ်းတိၵ်းၶႃႈ။ ႁဝ်းၶႃႈတိုၵ်းမၢၼ်ႈ မၢၼ်ႈတိုၵ်းႁဝ်း ဢမ်ႇမီးၽႂ်ပေႉ ဢမ်ႇမီးၽႂ်သုမ်း။ ၵွပ်ႈၼၼ် ဝၼ်းမိူဝ်ႈၼႆႉၵေႃႈ ႁၼ်ၸႅင်ႈလႅင်းလီၶႃႈ ပၢင်တိုၵ်းဢၼ်ပဵၼ်ယူႇယၢမ်းလဵဝ် ယွၼ်ႉတိုၵ်းၼႃႈတီႈၽႂ်မၼ်းၵူၺ်း မၼ်းတေပဵၼ်တီႈမိူင်းယၢင်းၽိူၵ်ႇ ယၢင်းလႅင် လႄႈ ၼႂ်းပိုၼ်ႉတီႈ ၸုမ်းသိုၵ်းၶၢင် KIA ႁူမ်ႈပႃးသိုၵ်းလွႆ TNLA။ ၵွပ်ႈၼၼ် ဝၼ်းမိူဝ်ႈၼႆႉ သင်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢွၼ်ၵၼ်ၽွမ်ႉႁူမ်ႈၵၼ်သေလႄႈ လိုပ်ႈတိုၵ်းၸုမ်းသိုၵ်းမွင်ႇမၢၼ်ႈ ႁႂ်ႈၵူၼ်ႇပင်းလူင်းၵႂႃႇၼၼ်ႉ ပွင်ႇဝႃႈ ႁဝ်းၶႃႈ တေႁွတ်ႈထိုင်တီႈယိူင်းမၢႆ လႄႈ ႁဝ်းၶႃႈ တေဢဝ်ဢွင်ႇပေႉ ၸဝ်ႈဢႃႇၼႃႇသိုၵ်းမၢၼ်ႈလႆႈၶႃႈ။ သင်ႁဝ်းၶႃႈ ဢမ်ႇၽွမ်ႉႁူမ်ႈၵၼ်သေလႄႈ တိုၵ်းၽႂ်တိုၵ်းမၼ်း ၵဝ်ၵျႃႉမိူဝ်းၶႅၼ်ႇတႅၼ်းမၢင်သိုၵ်းမၢၼ်ႈ ယူႇႁင်းၽႂ်မၼ်းတႄႉၵေႃႈ ဢမ်ႇမီးဝၼ်းတေဢဝ်ဢွင်ႇပေႉသိုၵ်းမၢၼ်ႈလႆႈၶႃႈ။ ယွၼ်ႉသိုၵ်းမၢၼ်ႈ ဢမ်ႇၵူဝ် ဢႃးၵူဝ်းၶိူင်ႈမိၼ်သေလႄႈ ၶဝ်ႈယမ်ႇပွႆႇမၢၵ်ႇသႂ်ႇ ၸုမ်းယိပ်းၵွင်ႈၵၢင်ႇ လႄႈ ႁိူၼ်းယေးပေႃႈမႄႈၵူၼ်းမိူင်း လႆႈလူႉၵွႆၵႂႃႇတင်းၼမ်ၶႃႈ။ ၼႆႉၵေႃႈပဵၼ်ငဝ်းလၢႆးတီႈဝဵင်းၽႃၵၢၼ်ႉ မိူင်းၶၢင် ဝၼ်းမိူဝ်ႈၼႆႉၶႃႈ။ သိုပ်ႇသေၼႃႈၵၼ်မႃး တီႈႁူဝ်ၶေႃႈၶၢဝ်ႇထီႉသွင်ၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ တပ်ႉသိုၵ်းယၢင်းၽိူၵ်ႇၽွမ်ႉႁူမ်ႈ KNLA လႄႈ KNDO ႁူမ်ႈပႃး ၸုမ်းသိုၵ်း PDF ဢၼ်ယူႇၽၢႆႇတႂ်ႈၵုမ်းၵမ် လူင်ပွင်ၸိုင်ႈၸူဝ်ႈၶၢဝ်း NUG လႆႈႁႅင်းသိုၵ်းၶဝ်ႈလေႃႇတိုၵ်း တပ်ႉပၢင်သဝ်းၶွင်ႇသီႇသိုၵ်းမၢၼ်ႈထႅင်ႈ ဢၼ်မီးဝႆႉၽၢႆႇၸၢၼ်းဝဵင်းမျႃႉဝတီႇ ဝၢၼ်ႈမေႃႇၶီး တပ်ႉပၢင်သဝ်းမေႃႇၶီးၶႃႈ ပီႈၼွင်ႉၶႃႈ။ မိူဝ်ႈသိုၼ်းမိူဝ်ႈဝႃးၵေႃႈ ၶဝ်ႈတိုၵ်းဢဝ် တပ်ႉပၢင်သဝ်းၶွင်ႇသီႇသိုၵ်းမၢၼ်ႈ တပ်ႉၵၢတ်ႇၼႄလႄး လႄႈ ႁူမ်ႈပႃးထႅင်ႈလၢႆတပ်ႉ ဢၼ်ၸမ်ၵၼ်တင်းဝဵင်းမျႃႉဝတီႇ။ ယၢမ်းလဵဝ် တေလႆႈႁၼ်ဝႃႈ ၸုမ်းသိုၵ်းယၢင်းၽိူၵ်ႇၶဝ် ၶတ်းၸႂ်ၽဵဝ်ႈမွႆႈ ၸဝ်ႈဢႃႇၼႃႇသိုၵ်းမၢၼ်ႈ ႁႂ်ႈပေႃးမူတ်း ႁႂ်ႈပေႃးႁၢႆၵႂႃႇတီႈမိူင်းယၢင်းၽိူၵ်ႇ။ ပီႈၼွင်ႉယၢင်းၶဝ် မီးလၢႆမူႇလၢႆၸုမ်းသေတႃႉၵူၺ်း ပိူၼ်ႈဢမ်ႇယႃႉ ပိူၼ်ႈဢမ်ႇတဝ်ၵၼ် ႁဵတ်းၼႃႈတီႈၽႂ်မၼ်း။ ၸုမ်းသိုၵ်းယၢင်း ဢၼ်ဢဝ်ႁူမ်ႇလူမ်ႈ ၸွမ်းလႅၼ်လိၼ် တပ်ႉပႂ်ႉလႅၼ်လိၼ် PDF ၶဝ်ၵေႃႈ ႁဵတ်းၵၢၼ်ပိူၼ်ႈၵႂႃႇ။ ၸုမ်းသိုၵ်းယၢင်း ဢၼ်တိုၵ်းမၢၼ်ႈၵေႃႈ တိုၵ်းၵႂႃႇ၊ ဢၼ်ဢမ်ႇတိုၵ်းမၢၼ်ႈၵေႃႈ ယူႇဝႆႉႁင်းၵူၺ်း။ ၵွပ်ႈၼၼ် ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ ၸုမ်းသိုၵ်းယၢင်းၽိူၵ်ႇ KNLA ၶဝ် လႆႈၶဝ်ႈၶုပ်ႉသိမ်းဢဝ် တပ်ႉပၢင်သဝ်းၶွင်ႇသီႇသိုၵ်းမၢၼ်ႈ တီႈတပ်ႉမေႃႇၶီး ယူႇၽၢႆႇၸၢၼ်းဝဵင်းမျႃႉဝတီႇ ၶုပ်ႉသိမ်းလႆႈ ၶိူင်ႈယိပ်းၵွင်ႈၵၢင်ႇ မၢၵ်ႇမိုင်ႈၸိုၼ်းယၢမ်း ထႅင်ႈတင်းၼမ်။ တေလႆႈႁၼ်ဝႃႈ သိုၵ်းမၢၼ်ႈၶဝ်ၼၼ်ႉ လႆႈလူႉတၢႆ မၢတ်ႇပၢႆႈၶဝ်ႈမိူင်းထႆးၵေႃႈ မီးဢဝ်ဝႆႉၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ ပဵၼ်ၼႄၸပ်းလႅၼ်လိၼ် မိူင်းယၢင်းလႄႈ မိူင်းထႆး ၸမ်ၵၼ်ဝႆႉၶႃႈ။ ၼႆႉၵေႃႈ ပဵၼ်ပၢင်တိုၵ်း ၽၢႆႇၸၢၼ်းဝဵင်းမျႃႉဝတီႇ ၸုမ်းသိုၵ်းယၢင်းၽွမ်ႉႁူမ်ႈ ဢွင်ႇပေႉလႄႈ ဢွင်ႇမၢၼ် ပဵၼ်ၵၢၼ်ၵႂႃႇထႅင်ႈၼိုင်ႈဢွင်ႈတီႈ ၶုပ်ႉသိမ်းလႆႈ ၶိူင်ႈယိပ်းၵွင်ႈၵၢင်ႇ မၼ်းတေပဵၼ် ပျွင်းၵွင်လူင် 125၊ 81၊ 82 ႁူမ်ႈပႃး မၢၵ်ႇလူင်လႄႈ ၵွင်ႈဢွၼ်ႇ ထႅင်ႈတင်းၼမ်ၶႃႈ။ မၢၵ်ႇမိုင်ႈၸိုၼ်းယၢမ်း လႄႈ ၶိူင်ႈယိပ်းၵွင်ႈၵၢင်ႇ ၶွင်ၶွင်ႇသီႇသိုၵ်းမၢၼ်ႈ တီႈတပ်ႉမေႃႇၶီး ပွႆႇပႅတ်ႈတပ်ႉပၢင်သဝ်းသေလႄႈ ဢွၼ်ၵၼ်ပၢႆႈၶဝ်ႈထိူၼ်ႇၶဝ်ႈၶိူဝ်း ဢွၼ်ၵၼ်ပွၵ်ႈမိူဝ်းၵႂႃႇၶိုၼ်းတၢင်းဝၢၼ်ႈၵဝ်ႇၵေႃႈ ၼမ်ဝႆႉၶႃႈ။ ဢၼ်မၢတ်ႇၸဵပ်းၵေႃႈၼမ် ဢၼ်ဢွၼ်ၵၼ်ပၢႆႈၶဝ်ႈမိူင်းထႆးၵေႃႈ ၼမ်မိူၼ်ၵၼ်ၶႃႈ ပီႈၼွင်ႉၶႃႈ။ ယၢမ်းၽွင်းတေႃႈလဵဝ် ၸုမ်းသိုၵ်းယၢင်းၽိူၵ်ႇၽွမ်ႉႁူမ်ႈၶဝ် ၶတ်းၸႂ်လေႃႇတိုၵ်း ၵျၢမ်းဝႆႉၶႃႈ တီႈၽၢႆႇၸၢၼ်းဝဵင်းမျႃႉဝတီႇ ၶုပ်ႉသိမ်းဢဝ် တပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈ လႆႈထႅင်ႈၼိုင်ႈဢွင်ႈတီႈၶႃႈ ပီႈၼွင်ႉၶႃႈ။ ၼႆႉၵေႃႈ တေလႆႈႁၼ်ဝႃႈ ဢမ်ႇၵိုတ်းဢမ်ႇလိုဝ်ႈ ၶတ်းၸႂ်ၽဵဝ်ႈမွႆႈ ၸဝ်ႈဢႃႇၼႃႇသိုၵ်းမၢၼ်ႈ ၼႂ်းပိုၼ်ႉတီႈမိူင်းယၢင်းၽိူၵ်ႇ ႁႂ်ႈပေႃးမူတ်း ႁႂ်ႈပေႃးႁၢႆၵႂႃႇၶႃႈ။ ႁတ်းတိုၵ်းႁတ်းတၢႆ ဢဝ်သၢႆၸႂ်လႅၵ်ႈ ၼင်ႇႁိုဝ်ပေႃးတေလႆႈမႃးမိူင်းၵတ်းယဵၼ်လႄႈ လွတ်ႈၽေးၶဵၼ်ၶႃႈ ပီႈၼွင်ႉၶႃႈ။ ၼႆႉၵေႃႈပဵၼ်ပီႈၼွင်ႉယၢင်းၽိူၵ်ႇၶဝ် ၶတ်းၸႂ်ၽဵဝ်ႈမွႆႈ ၸဝ်ႈဢႃႇၼႃႇသိုၵ်းမၢၼ်ႈယူႇၵူႈဝၼ်းၶႃႈ။ သိုပ်ႇသေၼႃႈၵႂႃႇမႃး လႆႈထႅင်ႈႁူဝ်ၶေႃႈၶၢဝ်ႇထီႉသၢမ်ၶႃႈ ပီႈၼွင်ႉၶႃႈ။ ယၢမ်းၽွင်းတေႃႈလဵဝ် တေလႆႈႁၼ်ဝႃႈ ဝၢၼ်ႈသွင်ပျွင်း ဝဵင်းၽၢႆၶုၼ် တပ်ႉၵွင် 1002 လႆႈႁႅၼ်းသိုၵ်းၶဝ်ႈလေႃႇတိုၵ်း တပ်ႉပၢင်သဝ်းၶွင်ႇသီႇသိုၵ်းမၢၼ်ႈ လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းၶႃႈ တီႈဝၢၼ်ႈသွင်ပျွင်း ဝဵင်းပၢင်လွင်း ၸႄႈဝဵင်းၽၢႆၶုၼ်။ ၸုမ်းသိုၵ်းမွင်ႇမၢၼ်ႈလႄႈ ၸုမ်းသိုၵ်းပျီႇတူႉၸိတ်ႉပဝ်ႇ PNO လႆႈႁႅၼ်းသိုၵ်းသေလႄႈ လေႃႇတိုၵ်းၵၼ် ၵျၢမ်းဝႆႉၶႃႈ တင်းၸုမ်းသိုၵ်းလုၵ်ႉၽိုၼ်ႉ PDF လႄႈ တပ်ႉသိုၵ်းယၢင်းလႅင် KNDF လၢႆမူႇလၢႆၸုမ်း လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၶၢဝ်းတၢင်း 10 ဝၼ်းပၢႆၶႃႈ ဝၢၼ်ႈသွင်ပျွင်းလႄႈ ဝဵင်းပၢင်လွင်း လႄႈ ဝဵင်းၽၢႆၶုၼ်။ ယၢမ်းလဵဝ် တေလႆႈႁၼ်ဝႃႈ တီႈဝဵင်းၽၢႆၶုၼ်ၼၼ်ႉ ၽၢႆႇတပ်ႉသိုၵ်းယၢင်းၽွမ်ႉႁူမ်ႈၶဝ် ၸုမ်းသိုၵ်း PDF ၶဝ် ဢမ်ႇၶႂ်ႈသုမ်းၼႃႈတီႈၵုမ်းၵမ် ယွၼ်ႉဝႃႈ ၶဝ်ၶုပ်ႉသိမ်းဢဝ်ဝႆႉ တႄႇမိူဝ်ႈ 2024 ၶႃႈ ပီႈၼွင်ႉၶႃႈ။ ၶၢဝ်းတၢင်း 1 ပီပၢႆ တီႈၶဝ်ႈၶုပ်ႉသိမ်းလႄႈ ၵုမ်းၵမ်ဢဝ်လႆႈ ဝဵင်းၽၢႆၶုၼ်။ ၵွပ်ႈၼၼ် မိူဝ်ႈၼႆႉ သိုၵ်းမၢၼ်ႈ ၶတ်းၸႂ်ယူႇသေတႃႉ တႃႇတေယႃႉဝဵင်းၽၢႆၶုၼ်ၼၼ်ႉ ဢမ်ႇငၢႆႈၶႃႈ။ ယွၼ်ႉဝႃႈ ၸုမ်းသိုၵ်းလုၵ်ႉၽိုၼ်ႉၶဝ် လႆႈမီးလွင်ႈႁၢင်ႈႁႅၼ်းတူဝ်ဝႆႉတူဝ်တၼ်း ၵူႈၶိင်ႇၶၢဝ်းယၢမ်း ဢမ်ႇမီးဝၼ်းတေပၼ်သိုၵ်းမၢၼ်ႈ ၶဝ်ႈမႃးၼႂ်းပိုၼ်ႉတီႈလႆႈ။ ယၢမ်းလဵဝ် သိုၵ်းမၢၼ်ႈၶဝ်လႆႈၵေႃႈ ဢႃးၵူဝ်းၸႂ်ႉလွၵ်းလၢႆး ပၢႆးတိုၵ်း တပ်ႉၵၢင်ႁၢဝ်သေလႄႈ ယွၼ်ႇမၢၵ်ႇၼူတ်ႇၵႃႈၼၼ်ႉၵူၺ်း။ တႃႇတေဢဝ်လူတ်ႉဢဝ်ၵႃး ၶဝ်ႈမႃးၼႂ်းပိုၼ်ႉတီႈၼၼ်ႉ ဢမ်ႇလႆႈၶႃႈ။ ယွၼ်ႉဝႃႈ ၸုမ်းသိုၵ်းလုၵ်ႉၽိုၼ်ႉၶဝ် ႁၢင်ႈႁႅၼ်းတူဝ်ဝႆႉတူဝ်တၼ်း မၢၵ်ႇလူင် RPG ၵွင်ႈၸၢၵ်ႈ 54 ႁူမ်ႈပႃး ၵွင်ႈလဵၵ်ႉၵွင်ႈဢွၼ်ႇ ပႂ်ႉယွၼ်ႇ လေႃႇတိုၵ်းသိုၵ်းမၢၼ်ႈသင် ၶဝ်ႈမႃးၼႂ်းပိုၼ်ႉတီႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ လႆႈပဵၼ်ပၢင်တိုၵ်းၵၼ် ၵျၢမ်းဝႆႉၶႃႈ။ မိူဝ်ႈဝႃး မႃးထိုင်မိူဝ်ႈၼႆႉ ၶၢဝ်းတၢင်း 10 ဝၼ်းပၢႆၶႃႈ ပၢင်တိုၵ်းတီႈဝၢၼ်ႈသွင်ပျွင်း လႄႈ ဝဵင်းပၢင်လွင်း ဝဵင်းၽၢႆၶုၼ်ၼၼ်ႉ ၸုမ်းသိုၵ်းမွင်ႇမၢၼ်ႈၶဝ် လူႉတၢႆမၢတ်ႇၼမ်ဝႆႉၶႃႈ။ ၸုမ်းသိုၵ်းယၢင်း ၽွမ်ႉႁူမ်ႈၶဝ် ၶုပ်ႉသိမ်းဢဝ်လႆႈ တပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈ ၸဵမ်ၵႃႈ သိမ်းလႆႈပႃး ၶိူင်ႈယိပ်းၵွင်ႈၵၢင်ႇ ပီႈၺွပ်းတူဝ်လိပ်း ၵူၼ်းသိုၵ်းမၢၼ်ႈလႄႈ ၸုမ်းသိုၵ်းပျီႇတူႉၸိတ်ႉပဝ်ႇ PNO ဢဝ်ဝႆႉလႆႈၵမ်ႈၽွင်ႈ။ သိမ်းလႆႈပႃး ၶိူင်ႈယိပ်းၵွင်ႈၵၢင်ႇ မၢၵ်ႇပိုဝ်ႉၸိုၼ်းယၢမ်း ထႅင်ႈတင်းၼမ်ၶႃႈ ပီႈၼွင်ႉၶႃႈ။ မၼ်းလႆႈပဵၼ် RPG ယွင်ႈၵွင်ႈလူင် 125၊ 81၊ 82 မမ ႁူမ်ႈပႃး မၢၵ်ႇမိုဝ်ႉၸိုၼ်းယၢမ်းလႄႈ ၶိူင်ႈယိပ်းၵွင်ႈၵၢင်ႇ ထႅင်ႈၵမ်ႈၽွင်ႈ။ ယၢမ်းလဵဝ် တေလႆႈဝႃႈ ၸုမ်းသိုၵ်းလုၵ်ႉၽိုၼ်ႉၶဝ် လႆႈၶတ်းၸႂ် တႃႇတေဢဝ်ၼႃႈဢူၵ်း ႁဵတ်းတမ်ႇတိူင်း ၵႅတ်ႇၶႄႁႄႉၵင်ႈဝႆႉပၼ် ဝဵင်းၽၢႆၶုၼ်။ သင်သိုၵ်းမၢၼ်ႈၶဝ် ၶုပ်ႉသိမ်းလႆႈ ဝဵင်းၽၢႆၶုၼ်ၼၼ်ႉ ပွင်ႇဝႃႈ သိုၵ်းမၢၼ်ႈၶဝ် တေၸၢင်ႈယႃႉၵဝ်းလႆႈ မိူင်းယၢင်းလႅင် ဢမ်ႇဝႃႈတေပဵၼ် ဝဵင်းတီႇမေႃးသူဝ်ႇ ထႅင်ႈလၢႆၸႄႈဝဵင်း ဢၼ်ယူႇၸမ်ဝႆႉ ဝဵင်းၽၢႆၶုၼ်ၼၼ်ႉၵေႃႈ ၸၢင်ႈတေတူၵ်းလွၵ်းလႄႈ တူၵ်းသုမ်းသိုၵ်းမၢၼ်ႈၵႂႃႇလႆႈၶႃႈ။ သင်ၶဝ်ၶုပ်ႉသိမ်းလႆႈ တၢင်းၶဝ်ႈမိူင်းယၢင်းလႅင် ဝဵင်းၽၢႆၶုၼ် တပ်ႉသိုၵ်းယၢင်းလႅင်ၶဝ် ဢမ်ႇယွမ်းပၼ်လႆႈၶႃႈ။ ၵွပ်ႈၼၼ် လႆႈပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းဝႆႉၶႃႈ တီႈဝဵင်းၽၢႆၶုၼ် ဝၢၼ်ႈသွင်ပျွင်းလႄႈ ဝဵင်းပၢင်လွင်း ဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ် ယႂ်ႇၼမ်ထိုင် ပီႈၼွင်ႉၶႃႈ တီႈၶဝ်ႈမႃး ၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉလႄႈ ၾဵတ်ႉပုၵ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ လႄႈ ဝၼ်းမိူဝ်ႈၼႆႉ ၶႃႈတေယွၼ်းၵိုတ်းတိုၵ်းလၢႆးၵၢၼ်ဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။